မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးလူၵ်ႈလုမ်ႈၾႃႉ ၼႂ်းပီ 2026 ၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ၸင်ႇႁႃၶဝ်ႈမႃးလိူၼ်ထူၼ်ႈထီႉ 1 ၵူၺ်းၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ ငဝ်းလၢႆးလူၵ်ႈလုမ်ႈၾႃႉၼႆႉၶႃႈၼေႃႈ မီးလွင်ႈပိၼ်ႇပၢႆႇလႅၵ်ႈလၢႆႈ သုၵ်ႉသၵ်ႉ သူၼ်ႈသိၼ်ႇသႃႇလူင်းၵႂႃႇ သဵင်ႈမူတ်းၼႆၶႃႈၼႃႇ။ ဢမ်ႇဝႃႈတေပဵၼ်ၶၼ်ငိုၼ်းၶၼ်ၶမ်း ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၸွမ်းၼင်ႇ ၽူႈႁူႉၽူႈလဵပ်ႈႁဵၼ်းၶဝ် လႆႈၶူၼ်ႉၶႂႃႉပၵ်းတႃတူၺ်းႁေၵေႃႈ ပၼ်တၢင်းႁၼ်ထိုင်ဝႆႉၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းႁပ်ႉပီႈၼွင်ႉမႃးထွမ်ႇ မႃးဢၢၼ်ႇ ပိူဝ်ႈတႃႇႁႂ်ႈႁဝ်းၶႃႈလႆႈႁူႉငဝ်းလၢႆးမၼ်းသေၵေႃႈ မီးသတိဝီႇရိယၵိုၵ်းတူဝ်ၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ႁႂ်ႈပီႈၼွင်ႉၶႃႈ တူၵ်းဢူၵ်းတူၵ်းၸႂ်သေၵေႃႈ ၵူဝ်ႁႄ ႁဵတ်းၸိူင်ႉၼႆၶႃႈၼႃႇ။ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ပဵၼ်မႃးသိုၵ်းၵမ်ႇၽႃႇတႄႉတႄႉ ပေႃးဝႃႈၼႆၸိုင်ၼႆ ပိုၼ်ႉတီႈဢၼ်လီမႆႈဢူၵ်းမႆႈၸႂ်ၼႆႉ သမ်ႉပဵၼ်တီႈလႂ်လႃႇၼႆ ပဵၼ်တီႈၵူဝ်းရီးယႃးႁွင်ႇ လႄႈ ၵူဝ်းရီးယႃးၸၢၼ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ သွင်မိူင်းၼႆႉၼႆၵေႃႈ မီးလွင်ႈၶဵင်ႈၶႅင်ၵၼ်မႃး ဢမ်ႇပေႃးမႅၼ်ႈၵၼ်မႃးၵေႃႈ ၶၢဝ်းႁိုင်ယဝ်ႉ။ ၾၢႆႇၼိုင်ႈ ၵူဝ်းရီးယႃးႁွင်ႇၼၼ်ႉၵေႃႈ သမ်ႉမီးဝႆႉ မၢၵ်ႇၼိဝ်းၶလီးယႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ တေဢဝ်မႃးၸႂ်ႉတိုဝ်းမိူဝ်ႈလႂ်သင်သင်ၸိူင်ႉႁိုဝ်ၼႆ ၽႂ်လႂ်ၵေႃႈ သမ်ႉဢမ်ႇၸၢင်ႈလၢမ်းလႆႈ ႁဵတ်းၼႆၶႃႈဢေႃႈ။ မိူဝ်ႈပူၼ်ႉမႃး ဢမ်ႇလၢႆဝၼ်းၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၵူဝ်းရီးယႃးႁွင်ႇၼၼ်ႉ မီးလွင်ႈၸၢမ်းၶိူင်ႈၵွင်ႈၵၢင်ႇ မၢၵ်ႇၼူၾႆးၼေႃႈ ဢဝ်ၵႂႃႇတူၵ်းတီႈ ၼႂ်းပၢင်လၢႆႇၶွင်ၸပၢၼ်ႇၼႆၶႃႈဢေႃႈ။ လွင်ႈတူင်ႉၼိုင်ၼႆႉတႄႉၵေႃႈ ပဵၼ်မႃး ဝၢႆးလင်သေ ၽူႈယႂ်ႇၵူၼ်းလူင် ၼႂ်းဢမေႇရိၵၢၼ်ႇၶႃႈ ႁူပ်ႉထူပ်းတင်း ၽူႈယႂ်ႇၵူၼ်းလူင် ၵူဝ်းရီးယႃးၸၢၼ်းႁေၵေႃႈ ယွင်ႈဢၢမ်းဝႃႈပဵၼ် တူဝ်ယၢင်ႇ ဢူၺ်းလီတူဝ်ယၢင်ႇ ၼႆၼၼ်ႉၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ငဝ်းလၢႆးဢမေႇရိၵၢၼ်ႇ လႄႈ လူၵ်ႈလုမ်ႈၾႃႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ တေႁၼ်ၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ။ ဢမ်ႇဝႃႈတေပဵၼ် လွင်ႈလွၵ်ႇငိုတ်ႈၼေႃႈ မိူၼ်ၸိူင်ႉၼင်ႇ လွင်ႈၵႂႃႇပိုတ်ႇတိုၵ်း လႄႈ တီႉယွပ်းၵုမ်းတူဝ်ဢဝ်မႃး ၸွမ်ၸိုင်ႈမိူင်းဝေႇၼေႇၸူႇဝေးလႃး ဝႃႈသင်ဝႃႈ ႁဵတ်းၸိူင်ႉၼႆ။ လိူဝ်ႁဵတ်းၼၼ်ႉၵေႃႈ မီးလွင်ႈဢွၵ်ႇမႃးလၢတ်ႈဝႃႈ ၶႂ်ႈလႆႈၵရိၼ်းလႅၼ်း ၶႂ်ႈႁႂ်ႈၵရိၼ်းလႅၼ်းၼႆႉ ယူႇၼႂ်းၽၢႆႇတႂ်ႈၵုမ်းၵမ်ၶွင်ဢမေႇရိၵၢၼ်ႇ ယွၼ်ႉႁၼ်ထိုင်ဝႃႈ ပဵၼ်လွင်ႈမၼ်ႈၵိုမ်းၼိမ်သဝ်းၶွင်ဝၢၼ်ႈမိူင်း ႁဵတ်းၸိူင်ႉၼႆၼေႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈတႅၼ်းမၢၵ်ႉ လႄႈတင်းလၢႆလၢႆမိူင်းၼႂ်းယူးရူပ်ႉ ပိူၼ်ႈၵေႃႈဢွၼ်ၵၼ် တူၵ်းဢူၵ်းတူၵ်းၸႂ်သေ လိူဝ်ၼၼ်ႉၵူၺ်းဢမ်ႇၵႃးၼႆႉၵေႃႈ ယင်းမီးမႃးလွင်ႈၽိုၵ်းသိုၵ်းႁူမ်ႈၵၼ် လွင်ႈတူင်ႉၼိုင်ႁူမ်ႈၵၼ် လႄႈၸိူဝ်းၼႆႉ။ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၵေႃႈ လႆႈႁၼ် ၽူႈၼမ်းၼႂ်းမိူင်းယူးရူပ်ႉၶႃႈၼေႃႈ လၢႆမိူင်းၼႆႉၵေႃႈ ဢွၵ်ႇၶၢဝ်းတၢင်းၵႂႃႇထူပ်းတင်းၽူႈၼမ်းၶႄႇၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ငဝ်းလၢႆးရတ်ႉသျႃး လႄႈတင်းမိူင်းဝၼ်းတူၵ်းၼႆၶႃႈ။ ဝူင်ႈၵၢင်သွင်ပႃႈသွင်ၾၢႆႇၼႆႉၵေႃႈ ႁဝ်းၶႃႈၼႆႉၵေႃႈ လႆႈႁၼ်ဝႃႈ မီးမႃးလွင်ႈၶဵင်ႈၶႅင်ၵၼ်ၵေႃႈ တင်းႁိုင်ယဝ်ႉၼႆၶႃႈၼေႃႈ။ ၸဵမ်မိူဝ်ႈမီးလွင်ႈပိုတ်ႇတိုၵ်းၵၼ်တင်းယူႇၶရဵၼ်း ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇရတ်ႉသျႃးၼၼ်ႉၶႃႈ ယင်းမီးလွင်ႈလွၵ်ႇငိုတ်ႈပႃးၼၼ်ႉၶႃႈၼႃႇၼေႃႈ။ သင်ဝႃႈ လၢႆလၢႆမိူင်း တၢင်းပွတ်းတွၼ်ႈ မိူင်းဝၼ်းတူၵ်း ဢမ်ႇၼၼ်ၵေႃႈ ယူးရူပ်ႉ ပၼ်လွင်ႈၵမ်ႉၸွႆႈ ဝႃႈသင်ဝႃႈ ႁဵတ်းၸိူင်ႉၼႆ ၼႆၸိုင် ၵေႃႈၸၢင်ႈမီးမႃးလွင်ႈတွပ်ႇၸႃးၶိုၼ်း ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼေႃႈ။ မိူဝ်ႈပူၼ်ႉမႃးၼၼ်ႉ ႁဝ်းၶႃႈၵေႃႈ ႁၼ်မႅၼ်ႈၶၢဝ်ႇငၢဝ်းဝႃႈ ၾႆးၾႃႉလပ်းမွတ်ႇ တီႈတႃႈလူတ်ႉၾႆးႁႃႉ ဢမ်ႇၼၼ်ၵေႃႈ ၶေႃႈမုၼ်းတီႈၵႂၢင်ႈႁိူဝ်းမိၼ် ၺႃးႁႅၵ်ႉၺႃးႁၢင်ႈဝႃႈ ၸိူဝ်းၼႆႉၼႆၶႃႈဢေႃႈ။ မၼ်းၵေႃႈပွင်ႇဝႃႈ ဝူင်ႈၵၢင်ရတ်ႉသျႃး လႄႈတင်းမိူင်းပွတ်းဝၼ်းတူၵ်းၵေႃႈ မီးလွင်ႈၶဵင်ႈၶႅင်ၵၼ်ဝႆႉ ၸိူင်ႉၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ ငဝ်းလၢႆးၶႄႇၶႃႈၼေႃႈ။ ၶႄႇၼႆႉၵေႃႈ ၸၢင်ႈမီးလွင်ႈတူင်ႉၼိုင် တိူဝ်းၶႂၢၵ်ႈဢႃႇၼႃႇၸၢၵ်ႈ တိူဝ်းၶႂၢၵ်ႈ မိူၼ်ၸိူင်ႉၼင်ႇဝႃႈ ဢႃႇၼႃႇဢမ်းၼၢတ်ႈ လၢႆတီႈလၢႆတၢင်း ဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ။ ပိူဝ်ႈတႃႇတေၸၢင်ႈလႆႈမႃးထႅင်ႈ လွင်ႈၶူဝ်းႁႄႈၶူဝ်းတိုၼ်း သၽႃႇဝ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၶႄႇၼႆႉ ပိူၼ်ႈၵေႃႈမီးလွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈ ၶူဝ်းႁႄႈၶူဝ်းတိုၼ်း သၽႃႇဝၶႃႈၼေႃႈ။ တၢင်းထႆးၶဝ်တေဝႃႈ ทรัพยากร ၼႆၶႃႈ။ ၶူဝ်းႁႄႈၶူဝ်းတိုၼ်း သၽႃႇဝ ဝႃႈၼမ်ႉ ဝႃႈၸိူင်ႉၼႆၶႃႈ။ လိူဝ်သေဝႃႈ ၸႂ်ႉတိုဝ်းတွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ပိုၼ်ႉၼႂ်းပိုၼ်ႉတီႈယဝ်ႉၼႆၵေႃႈ မိူၼ်ၼင်ႇဝႃႈ ၶူင်သၢင်ႈႁဵတ်းဢွၵ်ႇၶိူင်ႈထႅၵ်ႉၼူဝ်ႇလူဝ်ႇၸီႇ ဝႃႈၵႃးၾႆးၾႃႉ ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈသမ်ႉလူဝ်ႇၶူဝ်းႁႄႈၶူဝ်းတိုၼ်း တၢင်ႇၸိူဝ်ႉတၢင်ႇမဵဝ်းၼမ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶမ်းဝႃႈ ႁႄႈႁႃယၢပ်ႇ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ငဝ်းလၢႆးလွင်ႈ ၸမ်ၸႂ် ဢင်းၵိတ်ႉဝႃႈ ဢမေႇရိၵၢၼ်ႇဝႃႈ ယူးရူပ်ႉဝႃႈ သင်ဝႃႈ ၸိူဝ်းၼႆႉၼႆဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈ ဢၼ်လၢႆၾၢႆႇၼႆႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းယူႇၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈၵေႃႈ တေႁၼ်မႅၼ်ႈၶႃႈၼေႃႈဝႃႈ ဢင်းၵိတ်ႉဝႃႈ ဢမေႇရိၵၢၼ်ႇဝႃႈ မိူင်းယူးရူပ်ႉဝႃႈ ပိူၼ်ႈပဵၼ်ဢူၺ်းလီၵၼ်ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်သမ်ႉၼႆ မိူၼ်ႁၢင်ႈဝႃႈ မီးလွင်ႈၶဵင်ႈၶႅင်ၵၼ်မႃး မၢင်တီႈမၢင်တွၼ်ႈၼႆၶႃႈၼေႃႈ။ ႁဝ်းႁၼ်ၼႂ်းသိုဝ်ႇၶႃႈၼႃႇ မိူၼ်ၸိူင်ႉဝႃႈ မီးလွင်ႈမွၵ်ႇလၢတ်ႈၶေႃႈၵႂၢမ်း လွင်ႈငိုတ်ႈၵၼ်ႁႃႉ ဝႃႈသင်ဝႃႈ ၸိူင်ႉၼႆၼေႃႈၶႃႈ။ ငဝ်းလၢႆးမိူဝ်ႈလဵဝ်ၼႆႉ မၼ်းၵေႃႈပဵၼ်ဝႆႉႁဵတ်းၸိူင်ႉၼႆၶႃႈ။ မႃးထႅင်ႈတွၼ်ႈၼိုင်ႈၶႃႈ။ ငဝ်းလၢႆး ဢိတ်ႇသရေးဝႃႈ ဢီႇရၢၼ်းဝႃႈ ဢမေႇရိၵၢၼ်ႇဝႃႈ ဢၼ်ၼႆႉထႅင်ႈ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်လၢႆလၢႆပိုၼ်ႉတီႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ မၼ်းမီးလွင်ႈဢမ်ႇၼိမ်သဝ်းၼႆသေလႄႈ ၶၼ်ၶမ်းၵေႃႈ ၵိုင်ႉၵၢင်ႉၶိုၼ်ႈ ႁဵတ်းၸိူင်ႉၼႆၼေႃႈ။ လွင်ႈဢၼ်တီႈၼႂ်းထႃႇၼႃႉႁဝ်းၶႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်းယူဝ်းယူဝ်းၼႆႉ ႁဝ်းၶႃႈသမ်ႉ ၵိုင်ႇလီလႆႈႁဵၼ်းႁူႉလႄႈ ၾၢင်ႉသတိဝႆႉၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼေႃႈ ၶေႃႈထီႉၼိုင်ႈၶႃႈ ၵေႃႈၶတ်းၸႂ်ဢၢၼ်ႇ ဢမ်ႇၼၼ်ၵေႃႈထွမ်ႇ မိူၼ်ၸိူင်ႉၼင်ႇ ႁဝ်းႁႃးပီႈၼွင်ႉ မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၸိူင်ႉၼႆဝႃႈ ထွမ်ႇဝႆႉႁေၵေႃႈ ႁႂ်ႈႁဝ်းၶႃႈ လႆႈႁၼ်ငဝ်းလၢႆးမၼ်းႁေၵေႃႈ တင်ႈသတိဝႆႉၵႃႈၼၼ်ႉၵူၺ်းၼႆၶႃႈၼေႃႈ။ မၼ်းတေပဵၼ်မႃးႁႃႉၼႆ ႁဝ်းၶႃႈၵေႃႈ ဢမ်ႇၸၢင်ႈဝႃႈလႆႈ၊ ဢမ်ႇပဵၼ်မႃးၼႆၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉၼႃႇ ၾၢႆႇၼိုင်ႈၵေႃႈ ထႅၵ်ႉၼူဝ်ႇလူဝ်ႇၵျီႇၼႆႉၵေႃႈ မႃးႁႅင်းမိူၼ်ၵၼ်ၼေႃႈ၊ AI ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ လွင်ႈၵၢၼ်လွင်ႈငၢၼ်းဝႃႈ လွင်ႈၵၢၼ်ႁႃၵိၼ်လဵင်ႉတွင်ႉဝႃႈ ၸိူဝ်းၼႆႉၵေႃႈ သမ်ႉလႆႈမႆႈၸႂ်။ ၽူႈလႂ်ၽႂ်တီႈမီးၵၢၼ်မီးငၢၼ်းဝႆႉၵေႃႈ ၶတ်းၸႂ်ႁၵ်ႉၵၢၼ် ၶတ်းၸႂ်ႁဵတ်းၵၢၼ် ၶတ်းၸႂ်ၵဵပ်းငိုၼ်း ႁင်းၽႂ်ႁင်းမၼ်းၶႃႈ။ လိူဝ်သေၼၼ်ႉၵေႃႈ ႁႂ်ႈႁၵ်ႉသႃသိၼ်ၼႆၶႃႈဝႃႈၼေႃႈ။ ႁၵ်ႉသႃသိၼ် ဢၼ်ဝႃႈၼႆႉ ၼႂ်းထႃႇၼႃႉတီႈႁဝ်းၶႃႈ ပဵၼ်ၵူၼ်းယူဝ်းယူဝ်းၶႃႈၼေႃႈ ၵေႃႈ ႁႂ်ႈမီးသိၼ်ႁႃႈသဵၼ်ႈၼေႃႈ။ ဢမ်ႇၶႃႈႁႅမ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉလုၵ်ႈထုၵ်ႇမေးပိူၼ်ႈ၊ ဢမ်ႇပႅတ်ႉလႅၼ်ပိူၼ်ႈ၊ ဢမ်ႇၵိၼ်လဝ်ႈမဝ်းမီးသိင်ႇ ၵျေႃႇလိုမ်းႁၢင်ႈလိုမ်းတူဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ပဵၼ်ၵူၼ်းလီၵူၼ်းငၢမ်းၼႆ ဢမ်ႇဝႃႈႁဝ်းၶႃႈ ယူႇတီႈလႂ်တၢင်းလႂ်ၵေႃႈ ႁဝ်းၵေႃႈတေယူႇငၢႆႈ ႁႃၵိၼ်လဵင်ႉတွင်ႉငၢႆႈၼၼ်ႉၶႃႈၼႃႇ။ ယဝ်ႉၵေႃႈ ၼႂ်းထႅင်ႈတွၼ်ႈၼိုင်ႈၼႆႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸတ်းၵၢၼ် ၶူဝ်းၶွင်ငိုၼ်းၶမ်းလႄႈ ၸိူဝ်းၼႆႉၵေႃႈ လမ်ႇလွင်ႈမိူၼ်ၵၼ်ၼႆၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ မီးငိုၼ်းၵွၼ်ႈၼိုင်ႈၼႆၸိုင် ယႃႇပေၵဵပ်းငိုၼ်းလၢႆလၢႆၵူၺ်း ယႃႇပေၵဵပ်းၶမ်းလၢႆလၢႆၵူၺ်းၼႆၶႃႈၼေႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ႁႂ်ႈမီးဝႆႉၶူဝ်းၶွင်လၢႆလၢႆမဵဝ်းၼေႃႈ။ ဢမ်ႇဝႃႈတေပဵၼ်ငိုၼ်း ဢမ်ႇဝႃႈတေပဵၼ်ၶမ်းဝႃႈ တီႈလိၼ်ဝႃႈ လူတ်ႉဝႃႈ ၵႃးဝႃႈ သင်ဝႃႈ ႁဵတ်းၸိူင်ႉၼႆၼႆႉၼေႃႈ။ ငိုၼ်းႁဝ်းၼႆႉ ႁႂ်ႈမၼ်းမီး ၵူႈၸွၵ်းၵူႈၸဵင်ႇ ႁဵတ်းၸိူင်ႉၼႆၼေႃႈ။ ဢမ်ႇလီၵပ်းလီတႅပ်း ပေႃးဝၼ်းၼိုင်ႈမႃး ၶၼ်ငိုၼ်းတူၵ်းႁႃႉသင်ႁႃႉၼႆၵေႃႈ ႁဝ်းၵေႃႈဢမ်ႇပေႃးလႆႈမႆႈၸႂ်ၼၼ်ႉၶႃႈၼႃႇ။ မၢင်ၵေႃႉၼႆႉ ၶဝ်ၸိူဝ်းၵဵပ်းငိုၼ်းၶႃႈၼႃႇ တင်းၸူဝ်ႈတင်းၸၢတ်ႈ မီးငိုၼ်းၵူၺ်း မီးငိုၼ်းၵွၼ်ႈၼႆႉၼႆ ဢမ်ႇလီၵပ်းလီတႅပ်း ပိူၼ်ႈဝႃႈ ၶၼ်ငိုၼ်းတူၵ်းၵႂႃႇၼႆ လူဝ်ႇႁွင်ႉႁႆႈၵူၺ်းယဝ်ႉၶႃႈၼေႃႈ။ ၼၼ်ႉယဝ်ႉၶႃႈ။ ပေႃးဝႃႈမီးၶမ်းလၢႆလၢႆၵေႃႈ သမ်ႉယၢပ်ႇထႅင်ႈ သမ်ႉၵႂႃႇၶၢႆတီႈၼၼ်ႈတီႈၼႆႈ သမ်ႉယၢပ်ႇယဝ်ႉ သင်သင်ယဝ်ႉၼႆ မၢင်ပွၵ်ႈမၢင်လႂ် မၼ်းၵေႃႈသမ်ႉၸၢင်ႈၺႃးႁဵတ်းၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ပေႃးႁႂ်ႈလီတႄႉၵေႃႈ ငိုၼ်းၵေႃႈမီးဢိတ်း ၶမ်းၵေႃႈမီးဢိတ်း တီႈလိၼ်ၵေႃႈမီးဢိတ်း ႁိူၼ်းၵေႃႈမီးဢိတ်း ႁဵတ်းၼႆ မီးလၢႆလၢႆဢိတ်း ၸိူင်ႉၼႆၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉ တိုၵ်ႉသငတ်း တႅမ်ႈတၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ႁူမ်ႈဢုပ်ႇဢူဝ်းၸွမ်းၵၼ်လႆႈၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၼႆၶႃႈ။ လိူဝ်သေၼၼ်ႉၶႃႈၼႃႇ ၽူႈႁူႉၶဝ်ၼႆႉ ပိူၼ်ႈယင်းပၼ်ၾၢင်ႉတိူၼ်ထႅင်ႈဝႃႈ မိူၼ်ၸိူင်ႉၼင်ႇ လၢႆလၢႆမိူင်းၶႃႈၼေႃႈ လၢႆလၢႆၾၢႆႇၼႆၵေႃႈ မၼ်းၵေႃႈပဵၼ်လွင်ႈတီႈဢၼ်လီပၵ်းၸႂ်ဢဝ်ၵေႃႈဝႃႈ ႁဝ်းတေႁဵတ်းၸိူင်ႉႁိုဝ် တေယူႇငဝ်းလၢႆးၸိူင်ႉၼႆ တေႁႂ်ႈယူႇၵႂႃႇၼၼ်ႉၶႃႈၼႃႇ။ မၢင်ၵေႃႉမၢင်ၵူၼ်း ပေႃးဝႃႈမေႃယူႇမေႃၶိုင်ၵေႃႈ ၸၢင်ႈလႆႈလီလႆႈပဵၼ်ၵႂႃႇၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ သင်ဝႃႈမၢင်တီႈမၢင်မိူင်း ဢမ်ႇမေႃၶိုင် လွင်ႈတိတ်းတေႃႇၵပ်းသိုပ်ႇ ဢမ်ႇပေႃးၶႅမ်ႉႁႃႉသင်ႁႃႉၼႆၵေႃႈ ဢမ်ႇသၢင်ႇထုၵ်ႇၵေႃႈ သမ်ႉၸၢင်ႈထူပ်းတၢင်းယၢပ်ႇၵေႃႈ ၸၢင်ႈပဵၼ်လႆႈၼႆၶႃႈဝႃႈၼႃႇ။ ငဝ်းလၢႆးမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။